မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်း တူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၶိုတ်းတၼ်း ၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ယွၼ်းၽၢၵ်ႇပီႈၼွင်ႉႁဝ်းၶဝ် ၸွႆႈၶဝ်ႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇယူႇထုပ်ႉ ပွၼ်သႂ် ၸွမ်းၼင်ႇဢၼ်ၶႃႈဢဝ်လိင်ႉမၼ်း မႃးၽၢၵ်ႇဝႆႉပၼ် တႂ်ႈၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ ၵျူဝ်း ပၢႆႇတႅၼ်ႇ လၢတ်ႈဝႃႈ လွင်ႈယိုတ်းဢမ်ႇၼၢတ်ႈ လႄႈ လွင်ႈႁဵတ်းႁုၵ်ႉႁၢႆႉ ၼႂ်းမိူင်းႁူမ်ႈတုမ်ၼၼ်ႉ ပဵၼ်ဢၼ်မႆႈၸႂ်ၸွမ်းတႄႉတႄႉ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵျူဝ်း ပၢႆႇတႅၼ်ႇ မွၵ်ႇလၢတ်ႈၵႂႃႇ ၼႂ်းပၢင်ၵုမ်ၽူႈၼမ်းဢႃႇသီႇယၼ်ႇဝႃႈ ၵဵဝ်ႇလူၺ်ႈလွင်ႈယိုတ်းဢမ်ႇၼၢတ်ႈ လႄႈ လွင်ႈႁဵတ်းႁုၵ်ႉႁၢႆႉၸႃႉ ဢၼ်ပဵၼ်ယူႇၼႂ်းမိူင်းႁူမ်ႈတုမ်ၼၼ်ႉ ပဵၼ်ဢၼ်မႆႈၸႂ်ၸွမ်းတႄႉတႄႉၼႆ မိူဝ်ႈဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ ပီ 2021 လႆႈႁၼ်လုမ်းၽွင်းတၢင်ဢမေႇရိၵၢၼ်ႇ ဢၼ်မီးတီႈဝဵင်းလူင်တႃႈၵုင်ႈ ပိုၼ်ၽၢဝ်ႇၵႂႃႇၼင်ႇၼႆ။ ၼႂ်းလိၵ်ႈပိုၼ်ၽၢဝ်ႇ လုမ်းၽွင်းတၢင်ဢမေႇရိၵၢၼ်ႇၼၼ်ႉ ပႃးဝႆႉဝႃႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵျူဝ်း ပၢႆႇတႅၼ်ႇ ယင်းတုၵ်းယွၼ်းႁႂ်ႈ ၶွင်ႇသီႇသိုၵ်းမၢၼ်ႈ ၵိုတ်းယိုတ်းလွင်ႈႁဵတ်းႁုၵ်ႉႁၢႆႉၸႃႉၵမ်းလဵဝ်၊ ႁႂ်ႈပွႆႇပၼ်ၵူၼ်းၸိူဝ်းဢၼ်ထုၵ်ႇတီႉၺွပ်းဝႆႉတင်းသဵင်ႈလႄႈ ႁႂ်ႈႁဵတ်းသင်ၼင်ႇႁိုဝ် ၵူၼ်းမိူင်းႁူမ်ႈတုမ် ပေႃးတေၵႂႃႇၸွမ်းလႆႈတင်းတီႇမူဝ်ႇၶရေႇသီႇ ဝႃႈၼႆ။ လွင်ႈဢၼ်ဢႃႇသီႇယၼ်ႇ ၶတ်းၸႂ်ႁဵတ်းသၢင်ႈ တႃႇတေၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းပၢင်ၵုမ်ဢႃႇသီႇယၼ်ႇ ႁႃႈၶေႃႈၼၼ်ႉၵေႃႈ ၸိုင်ႈမိူင်းဢမေႇရိၵၢၼ်ႇ ၵမ်ႉထႅမ်ပၼ်ႁႅင်းယူႇယဝ်ႉ ဝႃႈၼႆ။ ပၢင်ၵုမ်တႃႇၽူႈၼမ်းဢႃႇသီႇယၼ်ႇၼႆႉ တႄႇၸတ်းႁဵတ်း မိူဝ်ႈဝၼ်းထီႉ 26 လိူၼ်ဢွၵ်ႇထူဝ်ႇပႃႇ ပီ 2021 သေ တေၸတ်းႁဵတ်းၵႂႃႇ ၶၢဝ်းတၢင်း 3 ဝၼ်း မီးၸမ်ၸိုင်ႈဢမေႇရိၵၢၼ်ႇ ၵျူဝ်း ပၢႆႇတႅၼ်ႇ ၽူႈၼမ်းၼႂ်းလူင်ၵူႈလွင်ႈလွင်ႈဢႃႇသီႇယၼ်ႇ ဢိၵ်ႇတင်းၽူႈၼမ်းဢႃႇသီႇယၼ်ႇ ၶဝ်ႈႁူမ်ႈဢုပ်ႇဢူဝ်းၵၼ်ၵႂႃႇ ဝႃႈၼႆ။ မိူင်းႁူမ်ႈတုမ်တႄႉၵေႃႈ ယွၼ်ႉဢမ်ႇလႆႈၽိတ်ႈမွၵ်ႇပႃးလႄႈ ဢမ်ႇလႆႈၶဝ်ႈႁူမ်ႈၸွမ်း။ ပၢင်ၵုမ်ဢၼ်ၸတ်းႁဵတ်းပွၵ်ႈၼႆႉၵေႃႈ တေလႆႈဝႃႈပဵၼ်ပၢင်ၵုမ်ၽူႈၼမ်းသုင်သုတ်းဢႃႇသီႇယၼ်ႇ ပွၵ်ႈၵမ်း 39 လႄႈ ပၢင်ၵုမ်ၽူႈၼမ်းဢႃႇသီႇယၼ်ႇ လႄႈ ဢမေႇရိၵၢၼ်ႇ ပွၵ်ႈၵမ်းၵဝ်ႈသေ ၼွၵ်ႈလိူဝ်ၼၼ်ႉၵေႃႈ တေမီးပႃးပၢင်ဢုပ်ႇဢူဝ်းၸုမ်းဢႃႇသီႇယၼ်ႇ လႄႈ ၶႄႇ ၵျပၢၼ်ႇ ၶူဝ်းရီးယႃး ၸၢၼ်း ဢေးသျၢၼ်း ပလတ်ႉ 3 သေ တီႈၼႂ်းပၢင်ၵုမ်ၸိူဝ်းၼႆႉၵေႃႈ ဢမ်ႇလႆႈၽိတ်ႈမွၵ်ႇပႃး ၽူႈဢွၼ်ႁူဝ်သိုၵ်းမၢၼ်ႈ ဢၼ်ယိုတ်းဢမ်ႇၼၢတ်ႈဝၢၼ်ႈမိူင်းၼၼ်ႉ ၶိုၼ်ႈႁွတ်ႈၸွမ်း ဝႃႈၼင်ႇၼႆ။ လုမ်ႈၾႃႉတူၵ်းတၵ်ႉဝႃႈ သိုၵ်းမၢၼ်ႈၶႃႈၵူၼ်းမိူင်းတၢႆၼမ်သုတ်းထီႉၼိုင်ႈ။ ၸုမ်း ACLED The Armed Conflict Location and Event Data Project ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ၸဝ်ႈဢႃႇၼႃႇသိုၵ်း ဢၼ်ၶႃႈၵူၼ်းမိူင်းတၢႆၼမ်သုတ်း ၼႂ်းလုမ်ႈၾႃႉ ပဵၼ်မိၼ်းဢွင်ႇလၢႆႇ ဝႃႈၼႆ။ ၸုမ်း ACLED ဢၼ်ပၵ်းတႃပႂ်ႉတူၺ်း လွင်ႈၵူၼ်းမိူင်းထုၵ်ႇၶုၼ်မိူင်းတဵၵ်းတဵင် ဢၼ်ပၵ်းလုမ်းယီႈမိူင်း US ဢွၵ်ႇၽိုၼ်လိၵ်ႈတမ်းငဝ်းလၢႆးဝႃႈ ပီ 2021 တေႃႇထိုင်လိူၼ်ဢွၵ်ႇထူဝ်ႇပႃႇ ၸိုင်ႈမိူင်းဢၼ်ပဵၼ်ပၢင်ၼႄၵၢင်ၸႂ် တၢင်းလုမ်ႈၾႃႉၼႆႉ လႆႈဝႃႈ ၵူၼ်းမိူင်းမၢၼ်ႈၺႃးၸဝ်ႈဢႃႇၼႃႇသိုၵ်း တီႉၺွပ်း ပေႃႉထုပ်ႉ ပိုတ်းယိုဝ်း ၶႃႈႁႅမ်တၢႆ ၼမ်လိူဝ်ပိူၼ်ႈၼႆသေ ယင်းႁၢႆးငၢၼ်းၼႄဝႆႉပႃး သၢၵ်ႈသေႇ လၵ်းထၢၼ် လႄႈ တူဝ်ၼပ်ႉတႅတ်ႈတေႃး။ ယင်းပႆႇတႅမ်ႈဝႆႉဝႃႈ ၵူၼ်းတၢႆယွၼ်ႉၼမ်ႉမိုဝ်းၶုၼ်မိူင်း ပတ်းပိုၼ်ႉလုမ်ႈၾႃႉၼႆႉ တႃႇ 60% ပဵၼ်ၵူၼ်းမိူင်းမၢၼ်ႈ။ ၵူၺ်းၵႃႈ ၵူၼ်းမိူင်းမၢၼ်ႈ ဢမ်ႇၵူဝ်ဢမ်ႇထွႆ တေႃႇထိုင်ယၢမ်းလဵဝ် ၶၢဝ်းတၢင်း 9 လိူၼ်ထိုင် 10 လိူၼ်ၼႆႉ တိုၵ်ႉၶတ်းၸႂ်တေႃႇသူႈ ၸဝ်ႈဢႃႇၼႃႇသိုၵ်း လူၺ်ႈလၢႆးၽႂ်မၼ်း ဝႃႈၼႆဝႆႉ။ ၼၵ်ႉၶၢဝ်ႇၵူၼ်းတႃႈၵုင်ႈ ၵေႃႉၼိုင်ႈၵေႃႈ လၢတ်ႈဝႃႈ ပေႃးတူၺ်းငဝ်းလၢႆးတေႃႈလဵဝ်ၼႆႉတႄႉ မိၼ်းဢွင်ႇလၢႆႇၼႆႉ မီးၼႃႈမီးတႃဝႆႉ ၼႂ်းလွၵ်းၵေႃႇၵၢၼ်ႁၢႆႉၼႆႉ။ ၵႃႈမၼ်းဢမ်ႇတူၵ်းဢမ်ႇပွႆႇဢႃႇၼႃႇတႄႉ မၼ်းတိုၼ်းတေသိုပ်ႇပဵၼ်ထီႉၼိုင်ႈ ၼႂ်းလုမ်ႈၾႃႉထႅင်ႈဢမ်ႇႁၢင်ႉ ဝႃႈၼႆ။ ၼႂ်းၶၢဝ်းတၢင်း 9 လိူၼ်ၼႆႉ ၵူၼ်းမိူင်းၵူၼ်းၼုမ်ႇ ၸိူဝ်းၼႄၵၢင်ၸႂ် သၢၼ်ၶတ်းၸဝ်ႈဢႃႇၼႃႇသိုၵ်းၼၼ်ႉ ၺႃးသိုၵ်းမၢၼ်ႈ ပလိၵ်ႈမၢၼ်ႈ ၸႂ်ႉလွၵ်းလၢႆးႁုၵ်ႉႁၢႆႉ ၶႃႈႁႅမ်တၢႆ 1,200 ပၢႆယဝ်ႉ။ ၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း မိူင်းမၢၼ်ႈ AAPP ၵေႃႈ ဢွၵ်ႇဝႆႉၼင်ႇၼႆ။ လိူဝ်ၼၼ်ႉ ၼႂ်းပၢင်ၵုမ်ဢႃႇသီႇယၼ်ႇၼၼ်ႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵျူဝ်း ပၢႆႇတႅၼ်ႇၵေႃႈ ၶဝ်ႈႁူမ်ႈပၢင်ၵုမ်ၸွမ်းဢွၼ်ႊလၢႆႊသေ လၢတ်ႈတီႈပၢင်ၵုမ်ၼၼ်ႉဝႃႈ သၢၼ်ၶတ်းသႄႉၼႄး လွင်ႈသိုၵ်းမၢၼ်ႈယိုတ်းဢႃႇၼႃႇဝၢၼ်ႈမိူင်း၊ မႆႈၸႂ်လွင်ႈသိုၵ်းမၢၼ်ႈႁဵတ်းႁၢႆႉတေႃႇၵူၼ်းမိူင်းႁၢဝ်ႈႁႅင်း၊ ႁႂ်ႈသိုၵ်းမၢၼ်ႈၵိုတ်းလွင်ႈၸႂ်ႉလၢႆးမိုၵ်းမႂ်ႇ ပိုတ်းယိုဝ်းတီႉၺွပ်းၶႃႈႁႅမ်ၵူၼ်းမိူင်း၊ တုၵ်းယွၼ်းႁႂ်ႈသိုၵ်းမၢၼ်ႈပွႆႇပၼ်ၶိုၼ်းၵူၼ်းၸိူဝ်းထုၵ်ႇတီႉဝႆႉၼၼ်ႉမူတ်းမူတ်းသေ ႁႂ်ႈၶိုၼ်းပႆၼိူဝ်သဵၼ်ႈတၢင်းတီႇမူဝ်ႇၶရေႇသီႇၶိုၼ်းဝႆးဝႆး ဝႃႈၼႆ။ ၵွပ်ႈၼႆလႄႈ ၼႂ်းလုမ်ႈၾႃႉၼႆႉ ၶုၼ်မိူင်းဢၼ်ၶႃႈႁႅမ်ၵူၼ်းမိူင်းတၢႆၼမ်သုတ်း ထီႉၼိုင်ႈပဵၼ်မိူင်းမၢၼ်ႈ၊ ထီႉသွင်ပဵၼ်မိူင်းၶူဝ်ႇလမ်ႇပီႇယႃႇ လႄႈ ထီႉသၢမ်ပဵၼ်မိူင်းၵွၼ်ႇၵူဝ်ႇၼႆ ၸုမ်း ACLED တႅမ်ႈဝႆႉၼႂ်းႁၢႆးငၢၼ်းမၼ်းဝႆႉၼင်ႇၼႆ။ သိုၵ်းမၢၼ်ႈယိုဝ်းၵႂၢင်ႈလူင်ၸူးမိူင်းယေႃႁၢဝ်ႈႁႅင်း ၵူၼ်းမိူင်းပိုၼ်ႉတီႈဢွၼ်ၵၼ်တူၵ်းၸႂ်ၵူဝ်။ မိူဝ်ႈဝႃး ဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ ပီ 2021 တႄႇဢဝ်ၶၢဝ်းယၢမ်းၵၢင်ဝၼ်း 11 မူင်း တေႃႇထိုင် ယၢမ်းတၢမ်ႈၶမ်ႈ ၶွင်ႇသီႇသိုၵ်းမၢၼ်ႈယိုတ်းမိူင်း လုၵ်ႉတၢင်းဝၢၼ်ႈႁူၺ်ႈႁူၵ်း ယိုဝ်းၵွင်ႈဢွၼ်ႇၵွင်ႈလူင် ၸူးတၢင်းမိူင်းယေႃ ၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ တိုၼ်ႇသၢၼ်ႇတူၵ်းၸႂ်။ ၵူၼ်းမိူင်းယေႃၵေႃႉၼိုင်ႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ သိုၵ်းၵူဝ်းၵၢင်ႉတင်းရၶႅင်ႇ သမ်ႉပႂ်ႉဝႆႉတီႈႁူဝ်ဝၢၼ်ႈမိူင်းယေႃၼႆႉ သိုၵ်းမၢၼ်ႈသမ်ႉယူႇတီႈတၢင်းဝၢၼ်ႈႁူၺ်ႈႁူၵ်းၼၼ်ႉ ယိုဝ်းမၢၵ်ႇလူင်မႃးတၢင်းမိူင်းယေႃၼႆႉ တိၵ်းတိၵ်းၶႃႈဢေႃႈ။ တေႃႇထိုင်ယၢမ်းလဵဝ် ပႆႇၵိုတ်းၶႃႈ တႄႇ 11 မူင်းမႃးၶႃႈယဝ်ႉ။ တေႃႈလဵဝ်ၼႆႉ မႃးၸမ်ၼႃႇယဝ်ႉ သိုၵ်းမၢၼ်ႈတႄႉ ၵူၺ်းၵႃႈ သိုၵ်းရၶႅင်ႇတင်းၵူဝ်းၵၢင်ႉတႄႉ ပႆႇတွပ်ႇသင်ၶႃႈ။ သဵင်ၵွင်ႈတႄႉ တိုၵ်ႉပဵၼ်ၽၢႆႇလဵဝ် ယိုဝ်းယူႇတိၵ်းတိၵ်း ၸိူင်ႉၼၼ်ၶႃႈ။ ယၢမ်းလဵဝ်သမ်ႉ လႆႈငိၼ်းသဵင်ၵွင်ႈၸၢၵ်ႈဝႆႉၽၢႆႇလဵဝ်ၶႃႈ ဝႃႈၼႆ။ ၵူၼ်းမိူင်းယေႃတႄႉ ဢွၼ်ၵၼ်မူၵ်းသွၼ်ႈဝႆႉယူႇၼႂ်းႁိူၼ်းယေးၽႂ်မၼ်းသေ တူၵ်းၸႂ်ၵူဝ်ႁႄ ဢမ်ႇႁူႉဝႃႈတေပၢႆႈၵႂႃႇတၢင်းလႂ် ဝႃႈၼႆ။ ႁဝ်းၶႃႈဢမ်ႇႁတ်းၵႂႃႇတၢင်းလႂ်ၶႃႈ ဢွၼ်ၵၼ်မႃးမူၵ်းယူႇဝႆႉၼႂ်းႁိူၼ်းၽႂ်မၼ်း ၸိူင်ႉၼႆၶႃႈဢေႃႈ။ ဢမ်ႇႁူႉဝႃႈတေလႆႈပၢႆႈၵႂႃႇတၢင်းလႂ်။ ဢၼ်ႁဝ်းၶႃႈၵူဝ်ယူႇယၢမ်းလဵဝ်ၼႆႉ ၵူဝ်မၢၵ်ႇမႃးတူၵ်းသႂ်ႇႁိူၼ်းယေးႁဝ်းၶႃႈၼႆႉၵူၺ်းၶႃႈယဝ်ႉ။ ပေႃးတူၵ်းတႅၵ်ႇသႂ်ႇၵူၼ်းတႄႉ တၢႆလၢႆလၢႆၵူၺ်းၶႃႈယဝ်ႉ။ ၵူၼ်းဝၢၼ်ႈၼႂ်းပွၵ်ႉၵေႃႈ ပဵၼ်သိုၵ်းၵူဝ်းၵၢင်ႉတင်းရၶႅင်ႇ ယူႇသဝ်းတူင်ႉၼိုင်ဝႆႉတင်းၼမ်ၶႃႈဢေႃႈၼႆ ၵူၼ်းပိုၼ်ႉတီႈသိုပ်ႇလၢတ်ႈၼႄၼင်ႇၼႆ။ ၼွၵ်ႈလိူဝ်ၼၼ်ႉ ယူႇတီႈၽူႈယႂ်ႇၵူၼ်းလူင် ၼႂ်းထုင်ႉမိူင်းယေႃၵေႃႈ ယၢမ်ႈတုၵ်းယွၼ်းထိုင်တီႈၸုမ်းသိုၵ်းရၶႅင်ႇတင်းၵူဝ်းၵၢင်ႉမႃးလၢႆပွၵ်ႈယဝ်ႉ။ ယႃႇပေပႂ်ႉတီႈႁူဝ်ဝၢၼ်ႈႁူဝ်ဝဵင်း ႁႂ်ႈၶၢႆႉၵႂႃႇပၵ်းတၢင်ႇတီႈ ဝႃႈၼႆသေတႃႉၵေႃႈ တိုၵ်းသိုၵ်းသွင်ၸုမ်းၼၼ်ႉတႄႉ ဢမ်ႇယွမ်းၶၢႆႉပၼ် ဝႃႈၼႆ။ ယူႇတီႈၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း ၼႂ်းဝၢၼ်ႈၼႂ်းဢိူင်ႇ တုၵ်းယွၼ်းထိုင်ၶဝ် တင်းသွင်ၸုမ်းယဝ်ႉ ယႃႇပေပႂ်ႉတီႈႁူဝ်ဝၢၼ်ႈၼႆႉ ႁႂ်ႈၶၢႆႉဢွၵ်ႇၵႂႃႇပၵ်းတၢင်ႇတီႈ ဝႃႈၼႆသေတႃႉၵေႃႈ ၶဝ်ဢမ်ႇထွမ်ႇ တိုဝ်ႉသေပႂ်ႉႁဵတ်းၼၼ်ၶႃႈဢေႃႈ။ ပၢင်တိုၵ်းတႄႉ ဢမ်ႇထုၵ်ႇလီပဵၼ်ၸွမ်းႁိမ်းႁွမ်း ၼႂ်းထိူၼ်ႇၼႂ်းႁူၺ်ႈ တီႈၵႆၵူၼ်းဝၢၼ်ႈၵူၼ်းၼမ် ပဵၼ်တၢၼ်ႇၼႆႉ ႁဵတ်းသင်ၶဝ်ဢမ်ႇၵႂႃႇပဵၼ်ၸိူဝ်းၼၼ်ႉ ၵူၼ်းပိုၼ်ႉတီႈသိုပ်ႇလၢတ်ႈၼႄထႅင်ႈၼင်ႇၼႆ။ ယၢမ်းလဵဝ် ၸွမ်းႁိမ်းႁွမ်းမိူင်းယေႃ ၼႂ်းတူင်ႈၼႃးၸိူဝ်းၼႆႉ ၸဵမ်မၢၵ်ႇလူင်မၢၵ်ႇဢွၼ်ႇ တူၵ်းတႅၵ်ႇတူၵ်းသႂ်ႇဝႆႉတင်းၼမ်ၼႆယဝ်ႉ။ ထုင်ႉမိူင်းယေႃၼႆႉ မီးသိုၵ်းမၢၼ်ႈ သိုၵ်းၶၢင် သိုၵ်းတဢၢင်းပလွင်ႈ သိုၵ်းၵူဝ်းၵၢင်ႉ သိုၵ်းရၶႅင်ႇ တူင်ႉၼိုင်ယူႇသဝ်းဝႆႉ ၵႆႉမီးလွင်ႈၵဵပ်းၶွၼ်ႇ ယွၼ်းၵူၼ်းလႄႈၵူၼ်းမိူင်း ပဵၼ်ဢၼ်သုၵ်ႉၸႂ်ယူႇယဝ်ႉ။ ဢေႃႈၶႃႈၼေႃႈ ၼႆႉတီႈၼႂ်းမိူင်းတႆးႁဝ်း ဢမ်ႇမီးၸုမ်းသိုၵ်းလႂ်ၵႂႃႇယူႇသဝ်းၵုမ်းၵမ်ဢုပ်ႉပိူင်ႇၸိူင်ႉၼႆသေ ပွႆႇႁႂ်ႈၵူၼ်းပိူၼ်ႈမႃးဢုပ်ႉပိူင်ႇ လႄႈ တီႈဢၼ်တႆးႁဝ်းဢုပ်ႉပိူင်ႇယူႇၸုမ်းလဵဝ်သမ်ႉ ယူႇတီႈၸုမ်းၼိုင်ႈၸုမ်းသေယဝ်ႉၵေႃႈ ႁူမ်ႈၸွမ်းဢူၺ်းလီသေ ၵႂႃႇႁႃလမ်းလိုၵ်ႉတိုၵ်းၸိူင်ႉၼႆၼႆႉ မၼ်းဢမ်ႇၵိုင်ႇလီပဵၼ်ၼႆၶႃႈၼေႃႈ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်း တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ယူႇထုပ်ႉ သီလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။